ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈလွင်ႈဢႄးၶႃႈၼႃႈ ပီႈၼွင်ႉၶႃႈၼႃႈ၊ ဢႄးယႃးၵွၼ်းၶႃႈၼႃႈ ပီႈၼွင်ႉၶႃႈၼႃႈ။ သင်ဝႃႈ ဢႄးပီႈၼွင်ႉၶဝ် ဢႄးယႃးၵွၼ်းပီႈၼွင်ႉၶဝ်ၼၼ်ႉ ဢမ်ႇယဵၼ် ဢမ်ႇၵတ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ႁႂ်ႈတူၺ်းဝီႇတီႇဢူဝ်ႇၼႆႉၶႃႈၼႃႈ။ ဢႄးယႃးၵွၼ်းဢမ်ႇယဵၼ်ဢမ်ႇၵတ်း ယဝ်ႉၵေႃႈ ဢၢႆမဵၼ် ဢၢႆတူႇ ဢၢႆၼဝ်ႈ ဢွၵ်ႇၶိုၼ်ႈမႃးၸိူင်ႉၼၼ်ၶႃႈၼႃႈ။ ယဝ်ႉၵေႃႈ ဢႄးယႃးၵွၼ်းၼၼ်ႉ မၼ်းဢမ်ႇယဵၼ်သေယဝ်ႉ ႁဝ်းၵေႃႈသႂ်ႇၼမ်ႉယႃႈမၼ်း ယဝ်ႉၵေႃႈ 2-3 ဝၼ်း ဢမ်ႇထိုင် ၼိုင်ႈပၢတ်ႈသွင်ပၢတ်ႈၼႆၵေႃႈ ၼမ်ႉယႃႈႁဝ်းၼႆႉ မၼ်းႁၢႆၵႂႃႇ ယဝ်ႉၵေႃႈ မၼ်းမႆႈမႃးၶိုၼ်းတိၵ်းတိၵ်းၶႃႈၼႃႈ။ မၼ်းဢမ်ႇၵတ်းၶႃႈ ဝႃႈၸိူင်ႉၼၼ်ၶႃႈၼႃႈ ပီႈၼွင်ႉၶႃႈၼေႃႈ။ မၼ်းၸင်ႇဝႃႈ မၼ်းႁူဝ်ႈၶႃႈ ပီႈၼွင်ႉၶႃႈၼႃႈ။ မႃးတူၺ်းၸွမ်းၵၼ်ၶႃႈ ဝႃႈမၼ်းဢွၵ်ႇၵႃႈလႂ် ႁဵတ်းသင်လႄႈ ႁဝ်းတိူမ်း ႁဝ်းသႂ်ႇၼမ်ႉယႃႈႁဝ်း ႁဝ်းသႂ်ႇၼမ်ႉယႃႈဢႄးႁဝ်း ဢမ်ႇႁိုင် ႁဵတ်းသင်လႄႈ မၼ်းဢွၵ်ႇၵႃႈလႂ် မၼ်းဢွၵ်ႇတီႈလႂ်ၼႆၼႆႉ မႃးတူၺ်းၸွမ်းၵၼ်ၼႃႈ ပီႈၼွင်ႉၼႃႈ။ ဢေႃႈၶႃႈ ၼႆႉတေပဵၼ်လူတ်ႉဝီႇၵူဝ်ႇၶႃႈၼႃႈ ပီႈၼွင်ႉၼႃႈ။ တေမႃးႁဵတ်းၼႆႉ ပဵၼ်လူတ်ႉဝီႇၵူဝ်ႇၶႃႈၼႃႈ။ ဢၼ်ၼၼ်ႉသုတ်းတႄႉ ပိူၼ်ႈတေမီးမီႇတႃႇ ပိူၼ်ႈၼႆႉၵေႃႈ ၸႅတ်ႈတူၺ်းၶႃႈၼေႃႈ ဝႃႈၼမ်ႉယႃႈမၼ်း မီးဢမ်ႇမီး ယဝ်ႉၵေႃႈ မၼ်းဢွၵ်ႇၵႃႈလႂ် ၸႅတ်ႈတူၺ်းတၢင်းၼႃႈ သဵင်ႈသဵင်ႈၼႃႈ။ ဢၼ်ၼႆႉတေၸႅတ်ႈယဝ်ႉ မၼ်းဢမ်ႇႁၼ်တီႈဢွၵ်ႇမၼ်းလႄႈ မၼ်းတေမီးတၢင်းၼႂ်းလူတ်ႉၶႃႈၼႃႈ ပီႈၼွင်ႉၼႃႈ။ မၼ်းတေမီးပိူၼ်ႈႁွင်ႉဝႃႈ ပဵၼ်တူႇဢႄးၶႃႈၼႃႈ ပီႈၼွင်ႉၼႃႈ။ ပေႇၸဝ်ႈၶႃႈၼႃႈ ပေႃးဝႃႈတူဝ်ၼႆႉ ႁူဝ်ႈပွၼ်ႉၼႆၸိုင်တႄႉ ပီႈၼွင်ႉၶဝ်တူၺ်းၶႃႈ လႆႈယႃႉဢွၵ်ႇမူတ်းမူတ်းၶႃႈၼႃႈ တၢင်းၼႃႈၸိူဝ်းၼႆႉ လူဝ်ႇသၢႆၾူင်းသၢႆၾႆးလၢႆလၢႆၶႃႈၼႃႈ။ ဢေႃႈ ၸိူဝ်းၼႆႉ လႆႈယႃႉဢွၵ်ႇမူတ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ၸိူဝ်းၼႆႉ သင်ဝႃႈပီႈၼွင်ႉၶဝ်ၶႂ်ႈႁဵၼ်းပွၼ်ႉၼႆၸိုင် မၼ်းတေမီးယူႇၼႂ်းၵၢၼ်သွၼ်ၶွင်ႁဝ်းၶႃႈၼႃႈ ပီႈၼွင်ႉၶဝ်ၼႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ၶႃႈဢမ်ႇပႆႇလႆႈတၼ်းႁဵတ်းဝီႇတီႇဢူဝ်ႇသေၵေႃႈ လၢတ်ႈၼႄဝႃႈ ႁဝ်းပိုတ်ႇႁဵတ်းယဝ်ႉ ၸိူင်ႉၼၼ်ၸိူင်ႉၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ သင်ဝႃႈတေႁဵၼ်းတႄႉတႄႉပွၼ်ႉၼႆၸိုင် တၵ်ႉၶဝ်ႈမႃးလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ တေၵဵပ်းမၢႆႁူဝ်ၵူၼ်းဝႆႉၵွၼ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ တေၵဵပ်းမၢႆႁူဝ်ၵွၼ်ႇၶႃႈၼႃႈ။ ပေႃးဝႃႈတဵမ်ယဝ်ႉ ၶႃႈႁဝ်းၸင်ႇၵွႆႈပိုတ်ႇႁဵတ်းၼၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆၶႃႈ ပီႈၼွင်ႉၶဝ် တူႈမၼ်းဢွၵ်ႇၵႂႃႇတၢင်းၼွၵ်ႈ ပီႈၼွင်ႉၶႃႈ။ ၶႃႈတေမႃးၼႄပီႈၼွင်ႉၶဝ်ဝႃႈ တူႈမၼ်းပဵၼ်ၸိူင်ႉႁိုဝ် ႁႂ်ႈမၼ်းဢွၵ်ႇမႃးသင်သင်လႄႈ မၼ်းႁမ်ႉႁူဝ်ၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ မႃးတူၺ်းၶႃႈ ၼႆၶႃႈ ပီႈၼွင်ႉၶဝ် ၼႆႉၶႃႈ မၼ်းတေတူႈမၼ်းယႂ်ႇယႂ်ႇၶႃႈၼႃႈ။ ၼႆႉ ဢဝ်ဢွၵ်ႇမႃးတၢင်းဢၼ်ပုတ်းႁဵတ်းၼႆၶႃႈၼႃႈ ပီႈၼွင်ႉၶႃႈ။ ၼႆႉၶႃႈ မၼ်းတေပဵၼ်ၽတ်ႉလူမ်းႁေ ၵေႃႈတိုၵ်ႉယၢဝ်းၶႃႈၼႃႈ ပီႈၼွင်ႉၶႃႈၼႃႈ။ တေပဵၼ်ၽတ်ႉလူမ်းႁေ တေဢဝ်ၽတ်ႉလူမ်းဢွၵ်ႇမႃး ယဝ်ႉၵေႃႈမႃးပဝ်ႇၼႃႈၶႃႈၼေႃႈ။ မၼ်းၼႆႉ မၼ်းတေမီးၽႅင်ၶႃႈၼႃႈ ပီႈၼွင်ႉၶႃႈၼႃႈ။ ပိူၼ်ႈႁွင်ႉဝႃႈပဵၼ်ၽႅင်ဢႄးၶႃႈၼႃႈ ပီႈၼွင်ႉ။ တူၺ်းၶႃႈလူး လူဝ်ႇလူဝ်ႇ ပဵၼ်ၾုၼ်ႇလၢႆးၶႃႈၼႃႈ။ ႁိၵႃႇသုတ်ႇႁၢႆၸႂ် ႁိၵႃႇသုတ်ႇဢဝ်လူမ်းၵၼ်ၼႃႈ ပီႈၼွင်ႉၶဝ်။ ၼႆႉၶႃႈ တၢင်းၼႂ်းတေပဵၼ်ၽႅင်ၸိူင်ႉၼႆၶႃႈၼႃႈ။ ပဵၼ်ၽႅင်ၸိူင်ႉၼႆ မႃးတူၺ်းၶႃႈ ပီႈၼွင်ႉၶဝ် ဝႃႈမၼ်းပဵၼ်ၸိူင်ႉႁိုဝ်။ သင်ဝႃႈၽႅင်ၼႂ်းႁူဝ်ပေႃးၼႆၸိုင် တေလႆႈပဵၼ်ႇၼႃႈၶႃႈၼႃႈ။ ပေႃးဝႃႈႁဝ်းတိူမ်းၼမ်ႉယၢင်ၶဝ်ႈၵႂႃႇၵေႃႈ မၼ်းၵေႃႈမီးၽွၼ်းလီၶႃႈၼႃႈ။ ယွၼ်ႉပိူဝ်ႈဝႃႈ မၼ်းဢွၵ်ႇၵႆၽႅင်ၸိူင်ႉၼၼ်ၼႃႈၶႃႈ ပီႈၼွင်ႉၶဝ်ၼေႃႈ။ ၼႆႉၶႃႈလူး ဢလူဝ်း ပီႈၼွင်ႉၶဝ် ၼႆႉၶႃႈလူး တိူမ်းၼမ်ႉယၢင်ၶဝ်ႈၵႂႃႇႁႅင်းလႄႈ တၢင်းၼွၵ်ႈမၼ်းဢမ်ႇႁၼ်ႁႅင်း ၼမ်ႉယၢင်ႁဝ်းၼၼ်ႉ ယူႇႁိုင်ပၢတ်ႈသွင်ပၢတ်ႈၵေႃႈ မၼ်းဢွၵ်ႇပေႃးၼႆၸိုင် ၼႆႉၶႃႈ ပီႈၼွင်ႉၶဝ် တၢင်းၼွၵ်ႈမၼ်းဢမ်ႇပွင်ႇ တေမႃးပွင်ႇတၢင်းၼႂ်းလူတ်ႉၼႆႉၶႃႈ ပီႈၼွင်ႉၶဝ် တူၺ်းၶႃႈလူး။ ဢလူဝ်း ပေႃးဢမ်ႇယႃႉ ပေႃးပဵၼ်ၼႆတႄႉ ဢမ်ႇႁၼ်လႆႈၶႃႈၼႃႈ ပီႈၼွင်ႉၶႃႈၼႃႈ တူၺ်းၶႃႈလူး။ ပီႈၸဝ်ႈၶႃႈ ပီႈၼွင်ႉၶဝ် မိူဝ်ႈၼႆႉတႄႉ ဢူဝ်း ဢၼ်ၼၼ်ႉ သုတ်းၵူႈၶမ်ႈၵူႈဝၼ်းၵူႈၼႂ် ပေႃးပိုတ်ႇဢႄးလႄႈၵေႃႈ ၼႆႉဢေႃႈၶႃႈ ပီႈၼွင်ႉၶႃႈၼႃႈ ၼႆႉဢေႃႈၶႃႈ။ ဢၼ်ၼႆႉဢေႃႈ မဵဝ်းၵႃႈ မၼ်းတေၽၢၼ်ႇတူဝ်ၽႅင်ၼႆႉၵေႃႈ တွင်ႈၵႆႉၵတ်းၼႃႈၶႃႈၼေႃႈ ပီႈၼွင်ႉၼေႃႈ တူၺ်းၶႃႈလူး။ ဢလူဝ်း ပီႈၸဝ်ႈၶႃႈ ပီႈၼွင်ႉၶဝ် ဢမ်ႇလူဝ်ႇလၢတ်ႈၵၼ်ယဝ်ႉၶႃႈ ဝႃႈမိူဝ်ႈၼႆႉတႄႉ ဢူဝ်း သုတ်းၶဝ်ႈႁၢႆၸႂ်ၵူႈဝၼ်းၼၼ်ႉတႄႉ ပီႈၸဝ်ႈ ဢၼ်ၼၼ်ႉၵေႃႈ တေလႆႈပဵၼ်ႇၶႃႈၼႃႈ ပီႈၼွင်ႉၼႃႈ။ မိူဝ်ႈၼႆႉတႄႉ ပိူၼ်ႈမႄးၵၼ်ၶႃႈၼႃႈ ပီႈၼွင်ႉၼႃႈ ပဵၼ်ႇၵမ်းမဵဝ်းၶႃႈၼႃႈ။ ပဵၼ်ႇၼႆၵေႃႈ တေလႆႈတိူမ်းၼမ်ႉယွင်ႈၼမ်ႉယၢင်ၶဝ်ႈၶိုၼ်းၼႆၵေႃႈ ႁၢႆၶႃႈ ပီႈၼွင်ႉၼႃႈ။ လႆႈဝႃႈႁၼ်တီႈမၼ်းၼႃႈၶႃႈ ဝႃႈဢွၵ်ႇၵႃႈလႂ်ၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉၶဝ်ၶႂ်ႈႁူႉလၢႆးလဢဵတ်ႇႁူဝ်ယွႆႈမၼ်းပေႃးၼႆၸိုင် မၼ်းတေမီးၵၢၼ်သွၼ်ၵၢၼ်ႁဵၼ်းႁဝ်းၶႃႈၼႃႈ ပီႈၼွင်ႉၼႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်ၶႃႈ။